ပေႃးလႆႈၸႂ်ၵၼ်ၵေႃႈ ၼွၼ်းၸွမ်းၵၼ်သေ တၢပ်ႈပၼ်ၵၼ်ယဝ်ႉ ယႃႇၶႄႇၶႃႇၵွၼ်ႇ ၸင်ႇဢဝ်ၵေႃႈလႆႈ။ ၽၢႆႇပေႃႈမႄႈၽူႈယိင်းၼၼ်ႉ တိုၼ်းဝႃႈ ဢမ်ႇဝႃႈသင် ႁဵတ်းလႆႈလွတ်ႈလွတ်ႈလႅဝ်းလႅဝ်း ဝႃႈၼႆ။ မၢဝ်ႇမၢဝ်ႇၶဝ်ၵေႃႈ လႆႈသူၼ်ၸႂ်ၼႆၵေႃႈ ၸၢမ်းထွမ်ႇတူၺ်းၶႃႈၼႃႈ။ ၾိင်ႈထုင်းၸိူင်ႉၼႆ တႃႇလီမႃးမီးၼႂ်းမိူင်းတႆးႁဝ်းၶႃႈလႃႈၼေႃႈ မၢဝ်ႇမၢဝ်ႇၶဝ်ဝႃႈ။ လွင်ႈတၢင်းမၼ်းတႄႉၵေႃႈ မီးမူႇဝၢၼ်ႈဢႃးၶႃႇတီႈၼိုင်ႈ တီႈၼႂ်းမိူင်းလၢဝ်းၼၼ်ႉၼႆၶႃႈ။ တီႈၼႂ်းမူႇဝၢၼ်ႈၼႆႉ ပေႃးဝႃႈလုၵ်ႈယိင်းသၢဝ်ၵေႃႉလႂ်ၽႂ်ၼႆၵေႃႈ မီးလုၵ်ႈယိင်းသၢဝ်သူၺ်ႇပီႇၼႆၵေႃႈ ပေႃးတေဢဝ်ၸဝ်ႈဢဝ်ၽူဝ်ၼႆ တၢပ်ႈပၼ်ၵၼ်ယဝ်ႉ ယႃႇၶႄႇၶႃႇ ၸင်ႇဢဝ်ၵေႃႈလႆႈ ဝႃႈၼႆ။ ယိင်းသၢဝ်ၵေႃႉၼႆႉတႄႉၵေႃႈ တေပဵၼ်ယိင်းသၢဝ်သူၺ်ႇပီႇ ယိင်းသၢဝ်ဢႃးၶႃႇ ႁၢင်ႈလဝ်းၵေႃႉၼိုင်ႈ။ ၽၢႆႇပေႃႈမႄႈမၼ်းၼၢင်းၼႆႉ တေႁဵတ်းႁိူၼ်းသုၼ်ႇတူဝ်ဢွၼ်ႇသေ ပၼ်မၼ်းၼၢင်းယူႇႁင်းၵူၺ်းၵေႃႉလဵဝ်လႄႈ ၵွပ်ႈပိူဝ်ႈမၼ်းၼၢင်းပဵၼ်သၢဝ်ယဝ်ႉ ၵူၺ်းၵႃႈတိုၵ်ႉပဵၼ်သၢဝ်သူၺ်ႇပီႇယူႇ ဝႃႈၼႆ။ ပေႃးဝႃႈမီးၽူႈၸၢႆးၵေႃႉလႂ် ၸင်ႇမီးၶႂ်ႈလႆႈလုၵ်ႈယိင်းသၢဝ်ၶဝ်ၼႆၵေႃႈ ယူႇတီႈၽၢႆႇပေႃႈမႄႈယိင်းသၢဝ်ၵေႃႉၼႆႉတႄႉၵေႃႈ လၢတ်ႈဝႃႈ ဢမ်ႇဝႃႈၽူႈၸၢႆးၵေႃႉလႂ်ၵေႃႈယဝ်ႉ တိုၼ်းဝႃႈဢမ်ႇၸႅၵ်ႇၸၢဝ်းၶိူဝ်းလႄႈ ဢမ်ႇၸႅၵ်ႇၵူၼ်းၽၢၼ်ၵူၼ်းမီး။ ပေႃးဝႃႈၶႂ်ႈလႆႈလုၵ်ႈယိင်းသၢဝ်သူၺ်ႇပီႇၶဝ်ၼႆႉၼႆၸိုင် မိူဝ်းၼွၼ်းၸွမ်းလုၵ်ႈယိင်းသၢဝ်ၶဝ်သေ ၶိုၼ်းၼိုင်ႈယဝ်ႉၵေႃႈ မိူဝ်းၼွၼ်းၸွမ်းၵၼ်သေ တၢပ်ႈပၼ်ၵၼ်တူၺ်းယဝ်ႉ ယႃႇၶႄႇၶႃႇယဝ်ႉၵွၼ်ႇ။ ၽၢႆႇပေႃႈမႄႈယိင်းသၢဝ်တႄႉၵေႃႈ တေဢမ်ႇမႃးမေႃးမႄးသင်ၸွမ်းသေ ပၼ်ႁဵတ်းလွတ်ႈလွတ်ႈလႅဝ်းလႅဝ်း ဝႃႈၼႆ။ ဝၢႆးသေဝႃႈ တၢပ်ႈပၼ်ၵၼ်ယဝ်ႉ ယႃႇၶႄႇၶႃႇယဝ်ႉၵေႃႈ ပေႃးဝႃႈလႆႈၸႂ်တႄႉတႄႉ ထုၵ်ႇၸႂ်တႄႉတႄႉၵေႃႈ ၸင်ႇမႃးယွၼ်းမႃးဢဝ်ၵၼ်ၵေႃႈလႆႈ ဝႃႈၼႆ။ ယူႇတီႈယိင်းသၢဝ်သူၺ်ႇပီႇဢွၼ်ႇၵေႃႉၼႆႉတႄႉၵေႃႈ လၢတ်ႈၼႄဝႃႈ ၾိင်ႈထုင်းဢၼ်ၼႆႉတႄႉၵေႃႈ မီးမႃးႁိုင်ယဝ်ႉၼင်ႇၵဝ်ႇ။ ပေႃးဝႃႈၵၢင်ၶမ်ႈၵၢင်ၶိုၼ်းမႃး ၽူႈၸၢႆးၵေႃႉဢၼ်ၶႂ်ႈလႆႈၼၼ်ႉ မႃးၵဝ်းႁဝ်းၼႆ ပေႃးဝႃႈမၼ်းၶဝ်ႈမႃးၼွၼ်းၸွမ်းႁဝ်းတီႈၼႂ်းသုတ်းယဝ်ႉၵေႃႈ ပေႃးဝႃႈၽၢႆႇၽူႈယိင်းၼၼ်ႉ ယၵ်ႉသႂ်ႇၽူႈၸၢႆးၵေႃႉၼၼ်ႉၼႆ ပွင်ႇဝႃႈ ဢမ်ႇၽွမ်ႉတႃႇတေၼွၼ်းၸွမ်းလႄႈ ဢမ်ႇၽွမ်ႉတႃႇတေလႆႈၸႂ်ၵၼ်သေ ၽူႈၸၢႆးၵေႃႉၼၼ်ႉ တေလႆႈပၢႆႈ ဝႃႈၼႆ။ ၵူၺ်းၵႃႈ ပေႃးမီးၽူႈၸၢႆးၵေႃႉၼိုင်ႈ ၶဝ်ႈၵႂႃႇၼွၼ်းၸွမ်းတီႈၼႂ်းသုတ်းယဝ်ႉသေ ဢၼ်ပဵၼ်ၽၢႆႇယိင်းသၢဝ်ၼၼ်ႉ ဢမ်ႇယၵ်ႉသႂ်ႇလႄႈ ၶဝ်ႈမႃးၵွတ်ႇသႂ်ႇၼႆၸိုင် ပွင်ႇဝႃႈ ယိင်းသၢဝ်ၵေႃႉၼၼ်ႉ လႆႈၸႂ်ၽူႈၸၢႆးၵေႃႉၼၼ်ႉလႄႈ ဢွပ်းဢႅပ်းပၼ်ၵၼ်လႆႈယဝ်ႉ ဝႃႈၼႆ။ မၢဝ်ႇမၢဝ်ႇၶဝ်ၶႃႈလူး ပေႃးဝႃႈၶဝ်ႈၵႂႃႇၽႅဝ်ၼႂ်းသုတ်းယဝ်ႉသေ ၽူႈယိင်းဢမ်ႇၵျိူၵ်ႈႁဝ်းၼႆ ၸွင်ႇတေယွမ်းဢွၵ်ႇမႃးငၢႆႈငၢႆႈယူႇၶႃႈႁိုဝ်။ မၢဝ်ႇမၢဝ်ႇၶဝ်ၵမ်ႈၼမ်တႄႉၵေႃႈ ထၢင်ႇတႄႉတေဢမ်ႇယွမ်းဢွၵ်ႇမႃးငၢႆႈငၢႆႈၶႃႈၼေႃႈ။ ထၢင်ႇတႄႉတေတႃႇပၼ်ယဝ်ႉ ယႃႇၶႄႇၶႃႇယဝ်ႉ ၸင်ႇဢွၵ်ႇမႃးၶႃႈယူႇၼႆ။ မၢဝ်ႇမၢဝ်ႇၶဝ်ၵေႃႈ လႆႈၶႂ်ႈၸၢမ်းတူၺ်းလႄႈ လႆႈၸႂ်ၾိင်ႈထုင်းဢၼ်ၼႆႉၼႆၵေႃႈ ယႃႇလိုမ်းၵႂႃႇတီႈမိူင်းလၢဝ်းသေ ၵႂႃႇတူၺ်းတီႈဝၢၼ်ႈဢႃးၶႃႇဢၼ်ၼႆႉၶႃႈၼႃႈ။ ပေႃးလႆႈၸႂ်ၵၼ်ၵေႃႈ ၼွၼ်းၸွမ်းၵၼ်သေ တၢပ်ႈပၼ်ၵၼ်ယဝ်ႉ ယႃႇၶႄႇၶႃႇၵွၼ်ႇ ၸင်ႇဢဝ်ၵေႃႈလႆႈ။ ၽၢႆႇပေႃႈမႄႈၽူႈယိင်းၼၼ်ႉ တိုၼ်းဝႃႈဢမ်ႇဝႃႈသင် ႁဵတ်းလႆႈလွတ်ႈလွတ်ႈလႅဝ်းလႅဝ်း ဝႃႈၼႆ။ မၢဝ်ႇမၢဝ်ႇၶဝ်ၵေႃႈ လႆႈသူၼ်ၸႂ်ၼႆၵေႃႈ ၸၢမ်းထွမ်ႇတူၺ်းၶႃႈၼႃႈ။ ၾိင်ႈထုင်းၸိူင်ႉၼႆ တႃႇလီမႃးမီးၼႂ်းမိူင်းတႆးႁဝ်းၶႃႈလႃႈၼေႃႈ မၢဝ်ႇမၢဝ်ႇၶဝ်ဝႃႈ။ လွင်ႈတၢင်းမၼ်းတႄႉၵေႃႈ မီးမူႇဝၢၼ်ႈဢႃးၶႃႇတီႈၼိုင်ႈ တီႈၼႂ်းမိူင်းလၢဝ်းၼၼ်ႉၼႆၶႃႈ။ တီႈၼႂ်းမူႇဝၢၼ်ႈၼႆႉ ပေႃးဝႃႈလုၵ်ႈယိင်းသၢဝ်ၵေႃႉလႂ်ၽႂ်ၼႆၵေႃႈ မီးလုၵ်ႈယိင်းသၢဝ်သူၺ်ႇပီႇၼႆၵေႃႈ ပေႃးတေဢဝ်ၸဝ်ႈဢဝ်ၽူဝ်ၼႆ တၢပ်ႈပၼ်ၵၼ်ယဝ်ႉ ယႃႇၶႄႇၶႃႇ ၸင်ႇဢဝ်ၵေႃႈလႆႈ ဝႃႈၼႆ။ ယိင်းသၢဝ်ၵေႃႉၼႆႉတႄႉၵေႃႈ တေပဵၼ်ယိင်းသၢဝ်သူၺ်ႇပီႇ ယိင်းသၢဝ်ဢႃးၶႃႇ ႁၢင်ႈလဝ်းၵေႃႉၼိုင်ႈ။ ၽၢႆႇပေႃႈမႄႈမၼ်းၼၢင်းၼႆႉ တေႁဵတ်းႁိူၼ်းသုၼ်ႇတူဝ်ဢွၼ်ႇသေ ပၼ်မၼ်းၼၢင်းယူႇႁင်းၵူၺ်းၵေႃႉလဵဝ်လႄႈ ၵွပ်ႈပိူဝ်ႈမၼ်းၼၢင်းပဵၼ်သၢဝ်ယဝ်ႉ ၵူၺ်းၵႃႈတိုၵ်ႉပဵၼ်သၢဝ်သူၺ်ႇပီႇယူႇ ဝႃႈၼႆ။ ပေႃးဝႃႈမီးၽူႈၸၢႆးၵေႃႉလႂ် ၸင်ႇမီးၶႂ်ႈလႆႈလုၵ်ႈယိင်းသၢဝ်ၶဝ်ၼႆၵေႃႈ ယူႇတီႈၽၢႆႇပေႃႈမႄႈယိင်းသၢဝ်ၵေႃႉၼႆႉတႄႉၵေႃႈ လၢတ်ႈဝႃႈ ဢမ်ႇဝႃႈၽူႈၸၢႆးၵေႃႉလႂ်ၵေႃႈယဝ်ႉ တိုၼ်းဝႃႈဢမ်ႇၸႅၵ်ႇၸၢဝ်းၶိူဝ်းလႄႈ ဢမ်ႇၸႅၵ်ႇၵူၼ်းၽၢၼ်ၵူၼ်းမီး။ ပေႃးဝႃႈၶႂ်ႈလႆႈလုၵ်ႈယိင်းသၢဝ်သူၺ်ႇပီႇၶဝ်ၼႆႉၼႆၸိုင် မိူဝ်းၼွၼ်းၸွမ်းလုၵ်ႈယိင်းသၢဝ်ၶဝ်သေ ၶိုၼ်းၼိုင်ႈယဝ်ႉၵေႃႈ မိူဝ်းၼွၼ်းၸွမ်းၵၼ်သေ တၢပ်ႈပၼ်ၵၼ်တူၺ်းယဝ်ႉ ယႃႇၶႄႇၶႃႇယဝ်ႉၵွၼ်ႇ။ ၽၢႆႇပေႃႈမႄႈယိင်းသၢဝ်တႄႉၵေႃႈ တေဢမ်ႇမႃးမေႃးမႄးသင်ၸွမ်းသေ ပၼ်ႁဵတ်းလွတ်ႈလွတ်ႈလႅဝ်းလႅဝ်း ဝႃႈၼႆ။ ဝၢႆးသေဝႃႈ တၢပ်ႈပၼ်ၵၼ်ယဝ်ႉ ယႃႇၶႄႇၶႃႇယဝ်ႉၵေႃႈ ပေႃးဝႃႈလႆႈၸႂ်တႄႉတႄႉ ထုၵ်ႇၸႂ်တႄႉတႄႉၵေႃႈ ၸင်ႇမႃးယွၼ်းမႃးဢဝ်ၵၼ်ၵေႃႈလႆႈ ဝႃႈၼႆ။ ယူႇတီႈယိင်းသၢဝ်သူၺ်ႇပီႇဢွၼ်ႇၵေႃႉၼႆႉတႄႉၵေႃႈ လၢတ်ႈၼႄဝႃႈ ၾိင်ႈထုင်းဢၼ်ၼႆႉတႄႉၵေႃႈ မီးမႃးႁိုင်ယဝ်ႉၼင်ႇၵဝ်ႇ။ ပေႃးဝႃႈၵၢင်ၶမ်ႈၵၢင်ၶိုၼ်းမႃး ၽူႈၸၢႆးၵေႃႉဢၼ်ၶႂ်ႈလႆႈၼၼ်ႉ မႃးၵဝ်းႁဝ်းၼႆ ပေႃးဝႃႈမၼ်းၶဝ်ႈမႃးၼွၼ်းၸွမ်းႁဝ်းတီႈၼႂ်းသုတ်းယဝ်ႉၵေႃႈ ပေႃးဝႃႈၽၢႆႇၽူႈယိင်းၼၼ်ႉ ယၵ်ႉသႂ်ႇၽူႈၸၢႆးၵေႃႉၼၼ်ႉၼႆ ပွင်ႇဝႃႈ ဢမ်ႇၽွမ်ႉတႃႇတေၼွၼ်းၸွမ်းလႄႈ ဢမ်ႇၽွမ်ႉတႃႇတေလႆႈၸႂ်ၵၼ်သေ ၽူႈၸၢႆးၵေႃႉၼၼ်ႉ တေလႆႈပၢႆႈ ဝႃႈၼႆ။ ၵူၺ်းၵႃႈ ပေႃးမီးၽူႈၸၢႆးၵေႃႉၼိုင်ႈ ၶဝ်ႈၵႂႃႇၼွၼ်းၸွမ်းတီႈၼႂ်းသုတ်းယဝ်ႉသေ ဢၼ်ပဵၼ်ၽၢႆႇယိင်းသၢဝ်ၼၼ်ႉ ဢမ်ႇယၵ်ႉသႂ်ႇလႄႈ ၶဝ်ႈမႃးၵွတ်ႇသႂ်ႇၼႆၸိုင် ပွင်ႇဝႃႈ ယိင်းသၢဝ်ၵေႃႉၼၼ်ႉ လႆႈၸႂ်ၽူႈၸၢႆးၵေႃႉၼၼ်ႉလႄႈ ဢွပ်းဢႅပ်းပၼ်ၵၼ်လႆႈယဝ်ႉ ဝႃႈၼႆ။ မၢဝ်ႇမၢဝ်ႇၶဝ်ၶႃႈလူး ပေႃးဝႃႈၶဝ်ႈၵႂႃႇၽႅဝ်ၼႂ်းသုတ်းယဝ်ႉသေ ၽူႈယိင်းဢမ်ႇၵျိူၵ်ႈႁဝ်းၼႆ ၸွင်ႇတေယွမ်းဢွၵ်ႇမႃးငၢႆႈငၢႆႈယူႇၶႃႈႁိုဝ်။ မၢဝ်ႇမၢဝ်ႇၶဝ်ၵမ်ႈၼမ်တႄႉၵေႃႈ ထၢင်ႇတႄႉတေဢမ်ႇယွမ်းဢွၵ်ႇမႃးငၢႆႈငၢႆႈၶႃႈၼေႃႈ။ ထၢင်ႇတႄႉတေတႃႇပၼ်ယဝ်ႉ ယႃႇၶႄႇၶႃႇယဝ်ႉ ၸင်ႇဢွၵ်ႇမႃးၶႃႈယူႇၼႆ။ မၢဝ်ႇမၢဝ်ႇၶဝ်ၵေႃႈ လႆႈၶႂ်ႈၸၢမ်းတူၺ်းလႄႈ လႆႈၸႂ်ၾိင်ႈထုင်းဢၼ်ၼႆႉၼႆၵေႃႈ ယႃႇလိုမ်းၵႂႃႇတီႈမိူင်းလၢဝ်းသေ ၵႂႃႇတူၺ်းတီႈဝၢၼ်ႈဢႃးၶႃႇဢၼ်ၼႆႉၶႃႈၼႃႈ။